မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႈ ၵဵပ်းႁွမ်တွမ်တႅမ်ႈဝႆႉ မိူဝ်ႈပီ 2011 တၢင်ႇၼိူဝ်ၾဵတ်ႉပုၵ်ႉဝႆႉ မိူဝ်ႈပီ 2021 လိုမ်းတၢင်ႇဝႆႉ ပီ 2023 ဢိၵ်ႇႁူမ်ႈပႃး ၶႅပ်းႁၢင်ႈၵဝ်ႇ ၵူၼ်းၵႃႉတႆးမိူဝ်ႈၵွၼ်ႇ မႃးလူဢၢၼ်ႇၼႄပၼ်ၶႃႈဢေႃႈ။ ၵူၼ်းၵႃႉတႆးမိူဝ်ႈၵွၼ်ႇ။ တွၼ်ႈငဝ်ႈ ဝူဝ်းတၢင်ႇ ၸၢႆးယိင်း ၶဵဝ်ႈလၢႆး ၶဵဝ်ႈငိုၼ်း ၶဵဝ်ႈၶမ်း မီးၸွၵ်းႁူဝ်ၽႂ်မၼ်း တိုဝ်းပီႇႁူ တွင်ႇႁူၼင်ႇၵၼ်။ ပၢၼ်ႁိူၼ်းသုမ်ႇပိုၼ်ႉ လုတ်ႇမေႃႈယၢင်ႈ ငူၵ်းလူင် ၵူတ်ႉၵူင်ႈငူင်ႈ ဢူမ်ပူႇ တိုဝ်းသွၵ်းတိၼ် ၼင်ၵႂၢႆး ၼင်ဝူဝ်း ၼင်ၽၢၼ်း ႁူဝ်ငုၺ်း တိုဝ်းသွၵ်းတိၼ်သွင်ဢဵၼ် ပႃးထူင်ႁီႈ တိုဝ်းၵုပ်းယွႆးပူင်း ၵူၼ်ႁူင်ယူင်ႉ ၵျႃႇပႃႇ လူင်းယွၼ်ႇတၢင်းၼႃႈ သိူဝ်ႈမၼ်ႈ သၢႆၶႅပ်ႈ ႁၢပ်ႇၼမ်ႉတဝ်ႈမူၵ်ႇ ၵိၼ်ၼမ်ႉတဝ်ႈၽွတ်ႈ ႁၢပ်ႇသွင်းၵူၺ်တႃႁၢင်ႇ သွင်ႁူသွတ်ႇၵၢၼ်း ၵႃႉၶၢႆၼၼ်ႉၶႃႈ။ ၵႂၢမ်းၵပ်းထုၵ်ႇၵႃႉ။ ၵႃႉၵႃႉၶၢႆၶၢႆ ငိုၼ်းႁၢႆၵွပ်ႈဢမ်ႇၼပ်ႉ။ ၵႃႉၵႅမ်ၵျွင်း တွင်းတွင်းႁွမ်ႁွမ်ၶဝ်ႈႁႅင်ႈ။ ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ။ ၵႃႉၵိူဝ်းလႆႈ ၵႆႉၵိူဝ်းၶိုတ်း ပိုတ်းၵိူဝ်းတိူဝ်ႉ။ ၵႃႉၶိုၼ်ႈၵႃႉလွၵ်ႈ ငိုၼ်းယေႈႁွင်ႈ ၵိုတ်းသၢမ်ပေႇ။ ၵႃႉၸဵဝ်းပွၵ်ႈ ၵၢမ်ႇယွၵ်ႈပၼ်။ ၵႃႉၸဵဝ်းမႃး ၺႃးၵမ်းသုၼ်ႇ။ ၵႃႉၸဵဝ်းမီး ၵႂၢမ်းပီးၼႃႇ။ ၵႃႉၸဵဝ်းမိူဝ်း ၸူမ်းသိူဝ်းၼႃႇ။ ၵႃႉၸဵဝ်းယဝ်ႉ ၶဝ်ႈၸဵဝ်းသုၵ်း။ ၵႃႉၸဵဝ်းလႆႈ ဢမ်ႇမႆႈၸႂ်။ ၵႃႉၸဵဝ်းဝၢႆႇ ပိၼ်ႇၽၢႆႇမၼ်း။ ၵႃႉသုမ်းတိုၼ်း ၶႅၼ်းႁႄဢိုၼ်းယူႇဝၢၼ်ႈ။ ၵႃႉသုမ်းပိူၼ်ႈၼႃႈတူႈ။ ၵႃႉမျၢတ်ႈပိူၼ်ႈၶႂ်ႈယူႇၸမ်။ ၵႃႉတွင်ႉတၼ် ႁၢႆၶၼ် ပေႃးသေပိူၼ်ႈၵေႃႈလႆႈ။ ၵႃႉထၢင်ႇႁိုင် ၵိုတ်းမိူင်းယူႇမိူင်းပိူၼ်ႈ။ ၵႃႉမီးသုၼ်ႇ ၵုၼ်ႇၺႃးပွႆး။ ၵႃႉမျၢတ်ႈယႃႇၸၢႆႇလူင် ၸိုဝ်ႈႁူင်ယႃႇယွင်ႈၶိုၼ်ႈ။ ၵႃႉမျၢတ်ႈယႃႇၸူမ်း ၵႃႉသုမ်းယႃႇၶၢၼ်ႉ။ ၵႃႉမျၢတ်ႈဢေႇ ၶႅၼ်းသေၸၢႆႇလူင်။ ၵႃႉယေႈပွၵ်ႈ ၵိၼ်ယေႈဝၼ်း ဢမ်ႇတၼ်းမီးမိူဝ်ႈလိုဝ်ႈ။ ၵႃႉယေႈလိူၼ် ၵိၼ်ယေႈပီ ဢမ်ႇလူဝ်ႇၶီၸႂ်ၵွပ်ႈ။ ၵႃႉယေႈလိူၼ် ၵိၼ်ယေႈလိူၼ် ဝၢႆးလိုၼ်းဢမ်ႇမိူၼ်ပိူၼ်ႈ။ ၵႃႉယေႈဝၼ်း ၵိၼ်ယေႈလိူၼ် ႁဵတ်းႁိူၼ်းလူင်မိူၼ်ပိူၼ်ႈ။ ၵႃႉယွၵ်းယွၵ်း ၵႃႉယွင်ႈယွင်ႈ ငိုၼ်း 100 တဵမ်တွင်ႇလွႆးလွႆး။ ၵႃႉဢေႇ ၸၢင်ႈၶေးႁူင် ၵႃႉလူင် ၸၢင်ႈၶေးႁၢမ်း။ ၵႃႉဢေႇ လႆႈတွၼ်းတိူဝ်း မိူဝ်းႁိူၼ်း ငိုၼ်းၶဝ်ႈႁိပ်ႇ။ ၵူၼ်းၵႃႉတႆးမိူဝ်ႈၵွၼ်ႇ လႆႈလၢတ်ႈၵႂၢမ်းၵပ်းထုၵ်ႇတႆး ဢၼ်ႁႂ်ႈႁူႉႁၼ် ပွင်ႇၸႅင်ႈလႅင်းလီ လွင်ႈၵၢၼ်ပိူင်ပဵၼ် ဢၼ်ၸိူဝ်းၶဝ် လႆႈၵႃႉၶၢႆႁႃလဵင်ႉတွင်ႉ ၼႂ်းၵၢတ်ႇ ၼႂ်းမိူင်း မိူင်းတႂ်ႈမိူင်းၼိူဝ် လွင်ႈၵုၼ်ႇၵႃႉတၢင်းၶၢႆ ၵႅဝ်ႈသႅင်ငိုၼ်းၶမ်း တူဝ်သတ်းလဵင်ႉ ဝူဝ်းၵႂၢႆး ၶိူင်ႈလဵၵ်းၽႃႉလႅဝ်း ၵိူဝ် ၶဝ်ႈသၢၼ် ၽႃႈႁူမ်ႇ ၶူဝ်းၼွၼ်း ၶူဝ်းၼုင်ႈတၢင်းမႆ ၶိူင်ႈၸႂ်ႉၶူဝ်းတိုဝ်း ၶဝ်ႈၼမ်ႉတၢင်းၵိၼ် ယိူဝ်ႈၼၢင်းၶဵဝ် မၢၵ်ႇႁၢၵ်ႈႁူဝ် ၸိူဝ်းၼႆႉၶႃႈယဝ်ႉ။